တႄႉၵေႃႈၶႃႈ မိူဝ်ႈလဵဝ်ၼႆႉ တီ 2:30 ၼႃးထီးၶႃႈၼေႃႈ။ ၶႃႈၵေႃႈတူၺ်းၼင်ႁႂ်ႈတိုၵ်ႉတေၼွၼ်း ယဝ်ႉၵေႃႈ ယူႇယူႇၵေႃႈ ႁၼ်ယိၼ်းသဵင် ၶိူင်ႈလဵၼ်ႈၶွင်လုၵ်ႈယိင်းၶႃႈၼႆႉ ယူႇယူႇမၼ်းပိုတ်ႇႁင်းၵူၺ်းၶႃႈၼႃႇ မၼ်းပိုတ်ႇႁင်းၵူၺ်း တေလႆႈယိၼ်းသဵင်မၼ်းယူႇတၢင်းလၢင်ႈၼႆႉၶႃႈၼေႃႈ။ ႁဝ်းတေလူင်းမႃးတူၺ်းၶႃႈ ဝႃႈပဵၼ်ၸိူင်ႉႁိုဝ်ၶႃႈၼေႃႈ။ သွင်ႁၼ်ၶႃႈ။ တႄႉတႄႉမၼ်း ပႅတ်ႉမၼ်းမူတ်း မၼ်းပႂ်ႉၵွႆၵႂႃႇႁဝ်းၶႃႈ။ လႄႈယူႇယူႇ မၼ်းမိူၼ်ၸိူင်ႉၼင်ႇ မီးၵူၼ်းမႃးလဵၼ်ႈ မီးၵူၼ်းမႃးတဵၵ်းပိုတ်ႇ ႁဝ်းတေလူင်းၵႂႃႇတူၺ်းၶႃႈ။ ၶႃႈ တူၺ်းႁႃႉ မိူၼ်မီးၵူၼ်းလဵၼ်ႈႁႃႉ မိူၼ်မီးၵူၼ်းလဵၼ်ႈယူႇႁင်းၵူၺ်းႁႃႉ တူၺ်းႁႃႉ။ ဢိူၺ်း ဢိူၺ်း။